မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းတိတ်ႉ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶဝ် မီးၶၢဝ်ႇငၢဝ်းလီ ၵဵဝ်ႇၵပ်းလူၺ်ႈလွင်ႈပၵ်းပိူင်မၢႆမီႈ ဢွၵ်ႇမႃး ၽိူမ်ႉတိူဝ်းပၼ် သုၼ်ႇလႆႈလိုဝ်ႈၵိူတ်ႇလုၵ်ႈလႄႈ ၵေႃႉပဵၼ်ၵေႃႉၵူဝ် လိုဝ်ႈလုမ်းလႃး တူၺ်းထိုင်လုၵ်ႈလၢင်းၼၢင်းမေးၼႆၶႃႈဢေႃႈ။ မိူဝ်ႈၼႆႉၵမ်းလဵဝ်ၶႃႈ ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၼၢင်းသၢဝ် လလိတႃႇ ၽိူတ်ႉဝိဝတ်ႉထၼႃႇ ၵႅမ်ၽူႈၶၢၼ်ပၢၵ်ႇ ႁွင်ႈၵၢၼ်ၸုမ်းၽွင်းလူင် လႆႈဢွၵ်ႇမႃးလၢတ်ႈဝႃႈ ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉ တေလႆႈဝႃႈပဵၼ်ဝၼ်းဢၼ်တႄႇၸႂ်ႉတိုဝ်းပိူင်ဢၼ်ၼႆႉ ပဵၼ်တၢင်းၵၢၼ်ၵႂႃႇယဝ်ႉၼႆၶႃႈဢေႃႈ။ ပၵ်းပိူင်ဢၼ်ၼႆႉၵေႃႈၼႆ ပိူဝ်ႈတႃႇတေၽိူမ်ႉတိူဝ်းပၼ် သုၼ်ႇလႆႈၶႃႈၼေႃႈ ႁၼ်ၼင်ႇႁိုဝ် ႁႅင်းၵၢၼ်သမ်ႉပေႃးတေၸၢင်ႈမီးၽဝၸၢတ်ႈပၢၼ် တီႈတိူဝ်းၶိုၵ်ႉၶႅမ်ႉလီမႃးလႄႈ မီးၶၢဝ်းယၢမ်း ၸၢင်ႈတူၺ်းလွမ်လုမ်းလႃး ၼႃႈႁေႃတေႃႇႁိူၼ်း တိူဝ်းလီတိူဝ်းၶႅမ်ႉမႃးၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ပၵ်းပိူင်မၢႆမီႈဢၼ်ၼႆႉၼႆႉၼႆ လႆႈပိုၼ်ၽၢဝ်ႇ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 11 ပီ 2025 တီႈပူၼ်ႉမႃးၼၼ်ႉသေ ယဝ်ႉၵေႃႈမီးၽွၼ်းပၢင်တႄႇၸႂ်ႉတိုဝ်း ပဵၼ်တၢင်းၵၢၼ်ၵႂႃႇၼႆတႄႉၵေႃႈ ပဵၼ်ဝၼ်းထီႉ 7 လိူၼ်ထူၼ်ႈ 12 ပီ 2025 ၼႆႉယဝ်ႉၼႆၶႃႈဢေႃႈ။ ပၵ်းပိူင်ဢၼ်ၼႆႉသမ်ႉ ႁူဝ်ယွႆႈယႅမ်ႉမၼ်းပဵၼ်ၸိူင်ႉႁိုဝ်လႃႇ ပေႃးဝႃႈၼႆၸိုင် ၶေႃႈထီႉၼိုင်ႈၶႃႈ ၼၢင်းယိင်းဢၼ်ပႃးတွင်ႉဝႆႉသေၵေႃႈ လိုဝ်ႈၵိူတ်ႇလုၵ်ႈၶႃႈၼေႃႈ ၽိူမ်ႉလုၵ်ႈတီႈ 98 ဝၼ်း မိူဝ်ႈဢွၼ်တၢင်းၼႆႉ လႆႈသုၼ်ႇလႆႈလိုဝ်ႈၼႆႉ 98 ဝၼ်းၼေႃႈ မိူဝ်ႈလဵဝ်ၵေႃႈ ယဵၼ်းပဵၼ်ၵႂႃႇ 120 ဝၼ်းၼႆၶႃႈ။ လႄႈ ႁႂ်ႈပေႃႈလဵင်ႉၼၢႆးၸၢင်ႈၼႆႉ ၸၢႆႇပၼ်ၵႃႈၸၢင်ႈ မိူဝ်ႈၽွင်းတီႈ လိုဝ်ႈၵိူတ်ႇလုၵ်ႈ လိုဝ်ႈလုမ်းလႃးလုၵ်ႈၼႆႉ ပဵင်းၵႃႈၸၢင်ႈ ၼႂ်းဝၼ်းႁဵတ်းၵၢၼ် ဢမ်ႇပူၼ်ႉ 60 ဝၼ်းၼႆၶႃႈ။ ၶေႃႈထီႉသွင်ၼႆၶႃႈဢေႃႈ ယွၼ်းလိုဝ်ႈၵၢၼ် ပိူဝ်ႈတႃႇလုမ်းလႃးတူၺ်းထိုင်လုၵ်ႈ ဢၼ်ဢမ်ႇယူႇလီ မိူၼ်ၸိူင်ႉၼင်ႇ လုၵ်ႈဢွၼ်ႇမၢင်ၵေႃႉဝႃႈ လုၵ်ႈဢွၼ်ႇမၢင်ၵေႃႉၵိူတ်ႇမႃးၼႆႉ ဢမ်ႇယူႇလီ ဢမ်ႇၼၼ်ၵေႃႈ ပဵၼ်တုၵ်ႉၶိတႃႉ ပဵၼ်သင်သေမဵဝ်းမဵဝ်းၼႆၵေႃႈ မီးသုၼ်ႇယွၼ်းလိုဝ်ႈလႆႈထႅင်ႈ ၶၢဝ်းတၢင်း 15 ဝၼ်းၼႆၶႃႈဢေႃႈ။ ၼႆၵေႃႈ လႆႈႁပ်ႉၵႃႈၸၢင်ႈ ႁူဝ်ပၢၵ်ႇလႂ် 50 ၵေႃႈလႆႈႁပ်ႉၵႃႈၸၢင်ႈတႃႇၶိုင်ႈၼိုင်ႈ ႁဵတ်းၸိူင်ႉၼႆၶႃႈ။ ၶေႃႈထီႉသၢမ်ၼႆၶႃႈ ၵေႃႉပဵၼ်ၸဝ်ႈၽူဝ်ၶႃႈၼေႃႈ လိုဝ်ႈၵၢၼ် ပိူဝ်ႈတႃႇလုမ်းလႃးလုၵ်ႈ ပိူဝ်ႈတႃႇလုမ်းလႃးမေးၵိူတ်ႇလုၵ်ႈၶႃႈ ၵေႃႈလႆႈ 15 ဝၼ်းၼႆၶႃႈ။ ပေႃးယဝ်ႉၵေႃႈ လႆႈႁပ်ႉၵႃႈၸၢင်ႈတဵမ်ၼၼ်ႉၼေႃႈ။ မိူၼ်ၸိူင်ႉဝႃႈ လိုဝ်ႈၵႂႃႇ 15 ဝၼ်း ၵႂႃႇလုမ်းလႃးလုၵ်ႈမေးၼႆၵေႃႈ လႆႈႁပ်ႉၵႃႈၸၢင်ႈယူႇ။ လွင်ႈတၢင်းမၼ်းၼႆႉတႄႉၵေႃႈ ပဵၼ်ဝႆႉႁဵတ်းၸိူင်ႉၼႆယဝ်ႉၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းတွၼ်ႈၼႆႉၶႃႈၼႆၵေႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ PPTV HD 36 ဢွၵ်ႇဝႆႉၼႆၶႃႈ။ တိုၵ်ႉဢွၵ်ႇမႃးမိူဝ်ႈၼႆႉၵူၺ်းၼႆၶႃႈၼေႃႈ။ ပီႈပီႈၼွင်ႉၼွင်ႉႁဝ်းၶႃႈ တီႈလႆႈထွမ်ႇလႆႈငိၼ်းၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ၶႅၼ်းတေႃႈၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်း ၼင်ႇႁိုဝ်ၼႂ်းတူင်ႇဝူင်း ပီႈၼွင်ႉႁႅင်းၵၢၼ်ႁဝ်းၶႃႈ ပေႃးတေၸၢင်ႈလႆႈႁပ်ႉႁူႉၶႃႈၼေႃႈ ဝႃႈၸဝ်ႈၵဝ်ႇၼႆႉ မီးသုၼ်ႇၸိူင်ႉၼၼ်ၸိူင်ႉၼႆယူႇၼႃႇ လႄႈၸိူင်ႉၼႆၼႆၶႃႈၼေႃႈ။ ၵမ်းၼႆႉ လၢႆလၢႆၵေႃႉၼႆၵေႃႈ သမ်ႉမီးၵႂၢမ်းထၢမ်ထႅင်ႈဝႃႈ ၸွင်ႇမၼ်းပႃးႁႅင်းၵၢၼ်ၶႃႈ ႁႅင်းၵၢၼ်ၸွင်ႇမီးသုၼ်ႇႁႃႉၼႆၼေႃႈ။ မိူဝ်ႈၵႆႈၼႆႉၶႃႈၼႆၵေႃႈ လႆႈၵႂႃႇထၢမ်တူၺ်း AI ၶႃႈၼေႃႈ။ AI ၵေႃႈတွပ်ႇဝႃႈ မီးသုၼ်ႇမိူၼ်ၵၼ်မူတ်းၼႆၶႃႈၼေႃႈ။ ႁႅင်းၵၢၼ်တီႈဢၼ်မီး ၶဝ်ႁွင်ႉဝႃႈ ဝႂ်ႁပ်ႉႁွင်းပၢႆးယူႇလီ ပရၵၼ်သင်ၶူမ်းၼႆၶႃႈ ၵေႃႈမီးသုၼ်ႇလႆႈႁပ်ႉ ပိူင်ဢၼ်ဢွၵ်ႇမႃးၼႆႉ မိူၼ်ၵၼ်ယဝ်ႉၼႆၶႃႈဢေႃႈ။ ယွၼ်းႁႂ်ႈၵူႈၵေႃႉယူႇလီလႄႈ ၵၢမ်ႇလီၵၼ်ၶႃႈ။ မႂ်ႇသုင်ၶႃႈ။